ဢမ်ႇမီးမၢၵ်ႇတႃၼႆႉ မိူဝ်ႈၽုၵ်ႈမႃး ႁဝ်းၵေႃႈမႃးႁွင်ႉပၼ်ၼႆၶႃႈၼေႃႈ။ မိူဝ်ႈၼႆႉတႄႉ တိုၵ်ႉမီးမၢၵ်ႇတႃ တိုၵ်ႉၶႂ်ႈတူၺ်းပီႈၼွင်ႉပဵင်းလူင်ၶဝ်ၼႆၶႃႈၼေႃႈ။ ပေႃးဝႃႈလႆႈႁၵ်ႉၺႃးၼႆတႄႉ တေဢမ်ႇမီးမၢၵ်ႇတႃၼႆၶႃႈၼႃႈ။ ၸွင်ႇႁဵတ်းၼႆၶႃႈ။ ဢေႃႈၶႃႈ ၶႃႈ မႃးထွမ်ႇတူၺ်းၽဵင်းၵႂၢမ်း မၼ်းႁွင်ႉၸိုဝ်ႈဝႃႈ ၵိၼ်မၢၵ်ႇၸွၵ်းၼႆၶႃႈၼေႃႈ။ ဢေႃႈၶႃႈ မႃးထွမ်ႇတူၺ်းၼႆၶႃႈၼေႃႈ။ ဢေႃႈၶႃႈ ၸႂ်ၵူၼ်းၸၢႆးၼႆႉ ၸွင်ႇမိူၼ်ၵိၼ်မၢၵ်ႇၸွၵ်းၼႆၶႃႈၼေႃႈ။ ပေႃးပီႈၼွင်ႉႁဝ်း မႃးသိုဝ်ႉၵိၼ်မၢၵ်ႇၸွၵ်းၼႆ ၸွင်ႇၼပ်ႉတူၺ်းၶႃႈႁႃႉ မၼ်းမီးလၢႆၵိပ်ႇၼႄႇ။ ဢေႃႈၶႃႈ ႁဵတ်းႁႂ်ႈၵူၼ်းၼပ်ႉၼႆၶႃႈၼေႃႈ။